မႃးတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးတင်းၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးလၢတ်ႈၼႄၵေႃႉၶဝ် လၢႆးတင်ႈၶၢဝ်းယၢမ်းလိၵ်ႈၼႂ်းမႅတ်ႉသဵၼ်ႇၵျႃႇၼႆၶႃႈၼေႃႈ။ ၼင်ႇဝႃႈႁဝ်းၶႃႈတႅမ်ႈတူၺ်းၶဝ်ၵေႃႈ ႁဝ်းၶႃႈၶႂ်ႈႁႂ်ႈမၼ်းၵႂႃႇၶၢဝ်းယၢမ်းလႂ်ၼႆၵေႃႈလႆႈၼႆၶႃႈၼႆႉ။ ၶႃႈတေမႃးၼႄလၢႆးတင်ႈၶၢဝ်းယၢမ်းမၼ်းၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈၼေႃႈ ႁဝ်းၶႃႈၶဝ်ႈမႃးၼႂ်းၶႃႈၼေႃႈ ၼႂ်းမႅတ်ႉသဵၼ်ႇၵျႃႇႁဝ်းၶႃႈၼႃႇ။ ယဝ်ႉၵေႃႈမႃးလိူၵ်ႈၶႃႈၼေႃႈ ႁဝ်းၶႃႈတေႁႂ်ႈ ႁဝ်းတေႁဵတ်းၼႂ်းၽႂ်ၼႆ ႁဝ်းၶႃႈတေတင်ႈၶၢဝ်းယၢမ်းၼႂ်းလႂ်ၼႆၶႃႈၼေႃႈ။ ၼင်ႇပုင်ႇပၢၼ်ၶႃႈၼေႃႈ ၶႃႈတေတင်ႈၼႂ်းၼႆႉၼႆၶႃႈၼေႃႈ။ ၼႆၶႃႈၼႃႇ တဵၵ်းတီႈဢၢႆႇၼႆႉၶႃႈၼေႃႈ ၼႆၶႃႈၼေႃႈ။ ယဝ်ႉၵေႃႈမႃးတဵၵ်းၼႆၶႃႈၼႃႇ တဵၵ်းတီႈႁၢင်ႈမၢၵ်ႇသေႃးၼႆၶႃႈၼႃႇ ၼႆၶႃႈၼေႃႈ။ မၢၵ်ႇသေႃးယဝ်ႉၵေႃႈ ၼႆၶႃႈၼႃႇ ပေႃးၶႃႈမႃးတင်ႈ ႁဝ်းၶႃႈတေလႆႈတင်ႈတီႈမၼ်းတေဢွၵ်ႇမႃးႁၢင်ႈဢွမ်မွင်းၼႆၶႃႈၼေႃႈ ၼႆၶႃႈၼႃႇ။ ႁဝ်းၶႃႈတေႁႂ်ႈမၼ်းၵႂႃႇၶၢဝ်းယၢမ်းလႂ်ၼႆၶႃႈၼေႃႈ ပေႃးၶႃႈပိၵ်ႉၼႆၵေႃႈတေပဵၼ်ဢွပ်ႉၼႆၶႃႈၼေႃႈ။ ႁဝ်းၶႃႈတေႁႂ်ႈမၼ်း 5 သၵၢတ်ႉၶႃႈၼႆ ဢမ်ႇၼၼ်ၵေႃႈ 10 သၵၢတ်ႉၼႆၶႃႈၼေႃႈ။ မၼ်းတေမီး 30 သၵၢတ်ႉၶႃႈၼေႃႈ 1 မိၼိတ်ႉၶႃႈၼႃႇ 5 မိၼိတ်ႉၶႃႈၼေႃႈ 10 မိၼိတ်ႉၶႃႈၼႃႇ။ ႁဝ်းၶႃႈၶႂ်ႈတင်ႈၶၢဝ်းယၢမ်းဝႆႉၵႃႈၵေႃႈလႆႈၼႆၶႃႈၼေႃႈ။ ပေႃးဝႃႈမၼ်းပႆႇထိုင်ၶၢဝ်းယၢမ်း မၼ်းၵေႃႈတေပႆႇၵႂႃႇၼႆၶႃႈၼေႃႈ ၼႆၶႃႈၼေႃႈ ၼႆၶႃႈၼေႃႈ။ တႃႇ 1 မူင်းၼႆၵေႃႈလႆႈၶႃႈၼႃႇ။ ၶႃႈတႅမ်ႈဝႆႉတႃႇ 1 မူင်းၼႆၵေႃႈ မၼ်းၵေႃႈ ပေႃးတဵမ် 1 မူင်းၵေႃႈ မၼ်းၵေႃႈတေၵႂႃႇၼႆၶႃႈၼေႃႈ ၼႆၶႃႈၼေႃႈ။ 6 ၸူဝ်ႈမူင်းၼႆၶႃႈၼေႃႈ 12 ၸူဝ်ႈမူင်း ႁဵတ်းလႆႈတေႃႇထိုင် 1 ဝၼ်းၼႆၶႃႈၼေႃႈ။ ပေႃးၶႃႈႁဵတ်းၼႆဝႆႉၼႆၵေႃႈ ႁဝ်းၵေႃႈတႅမ်ႈလိၵ်ႈဢၼ်ၼၼ်ႉၵႂႃႇၶႃႈၼႃႇ။ တႅမ်ႈႁႂ်ႈၵူတ်းသူင်ႇၵႂႃႇၶႃႈၼေႃႈ။ ပေႃးဝႃႈမၼ်းပႆႇထိုင် 1 ဝၼ်းၼႆၵေႃႈ မၼ်းၵေႃႈတေပႆႇၵႂႃႇၼႆၶႃႈၼေႃႈ ၼႆၶႃႈၼေႃႈ။ ၶႃႈၸၢမ်းတူၺ်းၼႆၶႃႈၼႃႇ 30 သၵၢတ်ႉၼႆၶႃႈၼေႃႈ။ ၶႃႈတႅမ်ႈမႃးၼႆၶႃႈၼေႃႈ ၵေႃႈတႅမ်ႈၵႂႃႇၼႃႇ ၼႆၶႃႈၼေႃႈ ၼႆၶႃႈၼေႃႈ။ ၶၢဝ်းယၢမ်းတေၵႂႃႇတီႈၼႆႈၶႃႈၼႃႇ။ ပေႃးမၼ်းတဵမ်ၶၢဝ်းယၢမ်းၵေႃႈ မၼ်းၵေႃႈတေၵႂႃႇယဝ်ႉၼႆၶႃႈၼေႃႈ။ ၼႆၶႃႈ တႅမ်ႈၵႂႃႇၼႆၶႃႈၼေႃႈ ၼႆၶႃႈၼႃႇ။ ၶဝ်ႈပႆတူၺ်းၶႃႈၼေႃႈ။ ဝႃႈတူၺ်းၼႆႉၶႃႈၼႃႇ ပေႃးမၼ်းၵႂႃႇ မၼ်းၵေႃႈ ၼႆၶႃႈၼေႃႈ ၵႂႃႇယဝ်ႉၼႆၶႃႈၼႃႇ မၼ်းၵႂႃႇယဝ်ႉၶႃႈၼေႃႈ ၼႆၶႃႈၼႃႇ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼႃႇ။ ၶႃႈ ၵေႃႉၶဝ်သမ်ႉဝႃႈၶႂ်ႈႁဵတ်းၼႆၵေႃႈတူၺ်း ၵေႃႈသမ်ႉႁဵတ်းတူၺ်းၼႆၶႃႈၼေႃႈ။ ၶႃႈ ၶႅၼ်းတေႃႈၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်း တဵၵ်းသပ်ႉသၶရၢႆႉပၼ်ၽွင်ႈၼႆၶႃႈၼေႃႈ။ ၼင်ႇႁိုဝ်တေလႆႈႁၼ်ဝီႇတီႇဢူဝ်ႇမႂ်ႇမႂ်ႇၼၼ်ႉ ၸွႆႈတဵၵ်းပၼ်ပႃးႁိင်ႇလမ်လမ်ၼၼ်ႉၽွင်ႈၼႆၶႃႈၼႆႉ။ ဢေႃႈၶႃႈ ၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၶၢဝ်းၼႃႈၶႃႈ။ မႂ်ႇသုင်ၶႃႈ။